မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ လွၵ်းလၢႆးယူတ်းယႃ တွင်ႉၸဵပ်းႁႅင်း ၽွင်းမိူဝ်ႈႁူဝ်လိူၼ်မႃး ဢမ်ႇၼၼ်ၵေႃႈ သင်ဝႃႈႁူဝ်လိူၼ်မႃးဢမ်ႇမၢၼ်ႇၸိူဝ်းၼႆႉၼႆၶႃႈၼေႃႈ။ ႁဝ်းၸႂ်ႉယႃႈယႃသၽႃႇဝၸိူဝ်းၼႆႉသေ ယူတ်းယႃလႆႈယူႇၶႃႈ။ ယႃႈယႃထီႉၼိုင်ႈတႄႉၵေႃႈ ပဵၼ်ဢၼ်မီးၼႂ်းသွင်ၽၢႆႇဢဝ်ၵူၺ်းၶႃႈ။ ၼၼ်ႉၵေႃႈတေပဵၼ်မိၼ်ႉၶႃႈၼေႃႈ။ သင်ဝႃႈတွင်ႉႁဝ်း ႁူဝ်လိူၼ်မႃး တွင်ႉၸဵပ်းႁႅင်းၼႃႇ ဢမ်ႇႁူႉတေဢဝ်ယႃႈယႃသင်ၼႆ ႁဝ်းၵႂႃႇဢဝ်မိၼ်ႉမႃးလႆႈယူႇၶႃႈၼႃႇ။ မွၵ်ႈၸေႃႉဢွၼ်ႇဢွၼ်ႇၶႃႈၼေႃႈ ၸေႃႉၼမ်ႉၼဵင်ႈၼၼ်ႉ ႁဝ်းၵေႃႈဢဝ်မႃးသႂ်ႇၼႂ်းၵွၵ်းၵႅဝ်ႈသေ ၶိုၼ်းဢဝ်ၼမ်ႉဢုၼ်ႇဢုၼ်ႇ သႂ်ႇလေႃးသေ ၶူၼ်ႉၶူၼ်ႉ ၶိုၼ်းၵိၼ်ပၼ်ၶႃႈၼေႃႈ။ ၽွင်းမိူဝ်ႈၸဵပ်းႁႅင်းၼၼ်ႉ ႁဝ်းၵိၼ်ပၼ် ဢၼ်ၼႆႉၵေႃႈတေၸွႆႈႁဵတ်းႁႂ်ႈတွင်ႉဢၼ်ၸဵပ်းႁႅင်းႁဝ်းၼၼ်ႉ ၶဵဝ်ႈယွမ်းလူင်းမႃးသေ ႁၢႆလၢႆလၢႆၼႆယူႇဢေႃႈ။ ယႃႈယႃထီႉသွင်ၼႆႉတႄႉ ပဵၼ်တွၼ်ႈတႃႇၵူၼ်းၵေႃႉဢၼ်ဢမ်ႇၵျိူၵ်ႈဢၢႆမိၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈတေဢမ်ႇလႆႈၸႂ်မိၼ်ႉ ဢမ်ႇၵျိူၵ်ႈဢၢႆမိၼ်ႉ။ ၵူၺ်းၼႃႇ ယႃႈယႃထီႉသွင်ၼႆႉၵေႃႈ မီးၼႂ်းသွင်ၽၢႆႇၵူၺ်းၼင်ႇၵွၼ်ႇၶႃႈၼႃႇ။ လိူဝ်သေမၼ်းတေႁဵတ်းႁႂ်ႈတွင်ႉၸဵပ်းႁဝ်းၼႆႉ ႁၢႆၶႅၼ်းလႆႈယဝ်ႉၼႆ ႁူဝ်လိူၼ်ဢမ်ႇမႃးပုင်ႇမၢၼ်ႇၸိူဝ်းၼႆႉၵေႃႈ မၼ်းတေၸွႆႈယူတ်းယႃလႆႈၼႆယူႇဢေႃႈ။ ၼၼ်ႉၵေႃႈတေပဵၼ်ၶိင်ၶႃႈၼႃႇ။ ႁဝ်းၵႂႃႇဢဝ်မႃးၶိင် ဢမ်ႇၼၼ်ၵေႃႈ ၵႂႃႇသိုဝ်ႉမႃးတီႈလႂ်ၵေႃႈလႆႈယူႇၶႃႈ။ ႁဝ်းမႃးသွႆး ပဵၼ်သိၵ်ႈ ပဵၼ်သိၵ်ႈၶႃႈၼေႃႈ။ တၢင်းၼမ်ၶိင်တႄႉ မွၵ်ႈ 3 ၶိတ်ႇၶႃႈ။ မွၵ်ႈ 3 ၶိတ်ႇၼႆႉ ႁဝ်းမႃးသွႆးပဵၼ်သိၵ်ႈ ပဵၼ်သိၵ်ႈသေယဝ်ႉၵေႃႈ ႁဝ်းၶိုၼ်းဢဝ်တင်ႈၼိူဝ်ၾႆးၶႃႈၼေႃႈ။ တင်ႈမွၵ်ႈ 10 မိၼိတ်ႉ 15 မိၼိတ်ႉသေယဝ်ႉၵေႃႈ ဝၢႆးသေၼၼ်ႉ ႁဝ်းပူင်လူင်းမႃး ဝႆႉႁႂ်ႈမၼ်းဢုၼ်ႇၶႃႈၼေႃႈ။ ၵႂႃႇထွၵ်ႇသႂ်ႇၼႂ်းဢၢင်ႇသေယဝ်ႉၵေႃႈ ၶိုၼ်းဢဝ်တိၼ်ႁဝ်းၼႆႉ ၸေႈပၼ် မွၵ်ႈႁူဝ်ၼႆႉၼႆႉ မွၵ်ႈ 30 ၼႃးထီးၶႃႈၼႃႇ။ ႁဵတ်းပၼ်ၸိူင်ႉၼၼ် ၵူႈဝၼ်း ၵူႈဝၼ်းၼႆ တွင်ႉၸဵပ်းႁဝ်းၵေႃႈ တေႁၢႆၶႅၼ်းမႃးလႄႈ တၢင်းပဵၼ်ႁူဝ်လိူၼ်မႃးဢမ်ႇမၢၼ်ႇဝႃႈ ၸိူဝ်းၼၼ်ႉၵေႃႈ တေႁၢႆၶႅၼ်းလႆႈၼႆယူႇဢေႃႈ။ ဢမ်ႇၸႂ်ႈၵိၼ်ၶႃႈၼႃႇ တေလႆႈၸေႈတိၼ်ဝႆႉၶႃႈ။ ဢၼ်ပဵၼ်ၶိင်ၼႆႉၶႃႈၼႃႇ။ ယွၼ်ႉၼၼ်လႄႈ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီယူႇၼႆၸိုင် ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။